ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်း ၸိူဝ်းၶႂ်ႈယိၼ်းဝၢတ်ႈမႂ်ႇၸိူဝ်းၼၼ်ႉ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ တင်ႈတႄႇဝၼ်းထီႉ 9 ဝၼ်းထီႉ 10 ၼႆႉၵႂႃႇ တၢင်းၶႃႈၼေႃႈ ၸိူဝ်းဢၼ်ယိၼ်းဝၢတ်ႈဝႆႉတၢင်းၶႃႈ ဢၼ်ပဵၼ်တၢင်းပေႃးရိသတ်းႁဝ်းၶႃႈလႄႈသင်ၼႆႉ ၶႃႈၶဝ်တေၸႃႉတႄႇၵဵပ်းငိုၼ်းၵႂႃႇၼေႃႈ ပွၵ်ႈၵမ်းသွင် ဢၼ်ၸိူဝ်းမႃးယိၼ်းမႂ်ႇမႂ်ႇလႄႈသင်ၼႆၼေႃႈ။ ယဝ်ႉၵေႃႈ မွၵ်ႈဝၼ်းထီႉ 10 ၼႆႉ တၢင်းႁဝ်းၶႃႈ တေမီးၵၢၼ်ၵပ်းသိုပ်ႇ ထူဝ်းႁႃၼေႃႈ ဝၼ်းထီႉ 10 လႂ် ဢမ်ႇၼၼ်ၵေႃႈ 11 12 ၸဝ်ႈၵဝ်ႇၸိူဝ်းၼႆႉ ယွၼ်ႉပိူဝ်ႈဝႃႈ ဝၼ်းထီႉ 15 ပိူၼ်ႈတေပိုတ်ႇပဵၼ်တၢင်းၵၢၼ်ၼေႃႈၼႃႇ။ ပေႃးဝႃႈပိူၼ်ႈပိုတ်ႇပဵၼ်တၢင်းၵၢၼ်ၼေႃႈၵေႃႈ ၸိူဝ်းဢၼ်ၸၢႆႇငိုၼ်းမႃး ၼိုင်ႈၵေႃႉ 4,600 ၼၼ်ႉၼႃႇ ႁဝ်းၶႃႈတေၸွင်ႇယိၼ်းဢွၼ်ႊလၢႆႊ ပဵၼ်တၢင်းၵၢၼ်ၼႃႇၶႃႈၼေႃႈ။ ၵမ်းၼႆႉ ပီၼႆႉၼႆႉ တႃႇတေမီးၼႅမ်ႇလိတ်ႉၼႆႉ မၼ်းတေဢမ်ႇမီး။ ပေႃးဢမ်ႇမီးၼႆ ပေႃးဝႃႈလိူၼ်ထူၼ်ႈ 12 မႃးၼႆ တေလႆႈႁပ်ႉဢေႇၵသၢၼ် ယဝ်ႉၵေႃႈ မၼ်းၵေႃႈတေလႆႈမႃးၸႅတ်ႈလိူတ်ႈ မႃးတူတ်ႇဢတ်ႉတလၵ်ႉ။ ပေႃးဝႃႈမႃးၸႅတ်ႈလိူတ်ႈ မႃးတူတ်ႇဢတ်ႉတလၵ်ႉၼႆ ဝႃႈဢေႇၵသၢၼ်ၵေႃႈတေလႆႈဝၼ်းၼၼ်ႉႁေ ယဝ်ႉၵေႃႈ ငိုၼ်းၵေႃႈတေလႆႈမႃးၸၢႆႇတီႈလိူဝ်တီႈ 3,500 ၸၢၵ်ႇၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ပီၼႆႉ ႁဵတ်းဝၢတ်ႈဝႆႉ ၶွၼ်ႈၶၢင်ႈတေဝႆးၼေႃႈ။ ပေႃးဝႃႈဝႆးၼႆၵေႃႈ လီသုၼ်ႇၼိုင်ႈ။ ပေႃးဝႃႈဢေႇၵသၢၼ်ဝႆႉႁဵတ်းၵၢၼ်ယဝ်ႉတူဝ်ႈလီငၢမ်းၼႃႇ တၢင်းဢၼ်ႁဵတ်းဝၢတ်ႈမႂ်ႇမိူဝ်ႈပီ 2024 ၵေႃႈလီၼေႃႈ။ ဢၼ်ႁဵတ်းဝၢတ်ႈမႂ်ႇၼႂ်းပီ 2025 ၼႆႉၵေႃႈလီၼႆႉ ၽိူဝ်ႇၽိူဝ်ႇတေလႆႈႁဵတ်းၽၢတ်ႉသပွတ်ႉမႂ်ႇၽွမ်ႉၽွမ်ႉၵၼ်ၼႆႉ ၵွပ်ႈၼၼ်လႄႈ ယွၼ်းယူႇၼႂ်းဝီႇတီႇဢူဝ်ႇၼႆႉသေလႄႈ ၽၢၵ်ႇလၢတ်ႈထိုင်ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ၸိူဝ်းဢၼ်ယိၼ်းဝၢတ်ႈမႂ်ႇတၢင်းႁဝ်းၶႃႈၼၼ်ႉၼႃႇ ႁဝ်းၶႃႈတေႁပ်ႉ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼေႃႈ။ တႃႇတေယိၼ်းဝၢတ်ႈမႂ်ႇလႆႈၼၼ်ႉ တေလႆႈၸႂ်ႉသင်လၢႆလၢႆၼႆႉ မၢတ်ႈပုင်ႇတိၼ်ႇၼႃႈလင် ဢဵင်ႇထွင်ႇၸူးတၢင်းၼႃႈ ဢမ်ႇၼၼ်ၵေႃႈ ၶႅပ်းႁၢင်ႈၶိုင်ႈတူဝ် ဢမ်ႇၼၼ်ၵေႃႈ မၢႆၽူင်းၵပ်းသိုပ်ႇလႆႈၼႆႉ ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈယိၼ်းလီႁပ်ႉတွၼ်ႈ။ ဢၼ်ၸိူဝ်းႁဝ်းႁပ်ႉယိၼ်းဝၢတ်ႈမႂ်ႇၼႆႉ ႁဝ်းၶႃႈတေႁပ်ႉတီႈၵုင်းထဵပ်ႈၵူၺ်းၶႃႈၼေႃႈ၊ တီႈၵုင်းထဵပ်ႈလႄႈႁိမ်းႁွမ်းၶႃႈ။ ပေႃးမီးၸဝ်ႈၼၢႆးၵႃႈၶၼ်ယူႇတီႈ 7,100၊ ပေႃးဢမ်ႇမီးၸဝ်ႈၼၢႆးၵႃႈၶၼ်ယူႇတီႈ 8,100 ၼၼ်ႉၼေႃႈ။ ပေႃးဝႃႈၼပ်ႉပႃးၵႃႈထၢႆႇပၢတ်ႇသီၶွင်ႇၼႆၵေႃႈ ဝိူၵ်ႇၽိူမ်ႉထႅင်ႈ 600 ၼၼ်ႉၼေႃႈ ၵႃႈပၢတ်ႇသီၶွင်ႇ။ ပေႃးၼႆ ပေႃးမီးၸဝ်ႈၼၢႆးၼႆ တေယူႇတီႈ 7,700၊ ပေႃးဢမ်ႇမီးၸဝ်ႈၼၢႆးၼႆ တေယူႇတီႈ 8,700 ၼႆ ပႃးၵႃႈပၢတ်ႇသီၶွင်ႇယဝ်ႉ ႁူမ်ႈၵၼ်မူတ်းမူတ်းၼႆ။ ၸိူဝ်းၶႂ်ႈယိၼ်းၼႆၵေႃႈ ၵပ်းသိုပ်ႇတွင်ႈထၢမ်မႃး။ ဢမ်ႇၼၼ်ၵေႃႈ ၸိူဝ်းပဵၼ်ပီႈၼွင်ႉဢူၺ်းၵေႃႉႁဝ်း ၸိူဝ်းပဵၼ်တူဝ်တႅၼ်းႁဝ်းတင်းသဵင်ႈၼႆ ပေႃးလႆႈႁၼ်ဝီႇတီႇဢူဝ်ႇၼႆႉ ဢဝ်လူင်းလႆႈၶႃႈၼေႃႈ။ သူၼ်ႇဝီႇတီႇဢူဝ်ႇၼႆႉၼႆႉ ၶႃႈၵေႃႈတေလူင်းၵူႈၸွင်ႈတၢင်း ဢမ်ႇဝႃႈတၢင်းၾဵတ်ႉပုၵ်ႉ တၢင်းယူႇထုပ်ႉ တၢင်းတိၵ်ႉတွၵ်ႉၼႆႉၼေႃႈ တေတၢင်းၽဵတ်ႉၾဵတ်ႉပုၵ်ႉ ၸႃႉၵႂႃႇၸိူဝ်းၼႆႉ တေလူင်းပၼ်ႁႂ်ႈပီႈၼွင်ႉႁဝ်းၶႃႈလႆႈႁူႉၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၶႃႈ။ မႂ်ႇသုင်ၶႃႈ ပၢႆႉပၢႆး။